ပွႆႇၶႃႈ တၢင်ႇၵၼ်လႄႈၵေႃႈလႆႈ။ တူၺ်းၼေႃႈ တူၼ်ႈသႂ်တူၼ်ႈၶေႃး လဵၼ်ႈၼၢင်းၶဝ် လဵၼ်ႈၼွၼ်းၼိုင်ႈဝၼ်းၼိုင်ႈႁဝ်း ၵႅၼ်ႇသွၼ် ဢေႃႈ မိူဝ်ႈယၢမ်းၵႃႈလဵဝ်ၼႆႉ ၼွင်ႉသၢဝ်ပီႈမႃး ၵႅၼ်ႇၼိမ်ႁၢင်ႈလိူဝ် ယႃႇမႃးၼႆႉၼေႃႈ။ ၸႂ်ႈ မၼ်းပႆႇၵၼ် ဝႃႈႁင် ယႃႇလိုမ်းၵူတ်းႁူဝ်ၸႂ်ၶႃႈ ယႃႇလိုမ်းၵူတ်းသျႄးၶႃႈ။ ပႃႈယႂ်ႇလွႆသၢႆး မိူင်းၸူႇတၢင်ႉ မႂ်ႇသုင်ၶႃႈ ပီႈၼၢင်းယဵၼ်ၼႃႇၶႃႈ မႂ်ႇသုင် ၸၢႆးမိူင်း လၢၼ်ၸၢႆးမိူင်း လၢၼ်ၸၢႆးမိူင်း ၼၢင်းသၢမ်ယဝ်ႉၶႃႈ ငၢမ်းၶႃႈ။ ဢလူဝ်း ၵမ်းၼႆႉ မီးၵူၼ်းတူၺ်း 300 ပၢႆ။ ၸၢတ်ႈသၢင်ႇတႆး ၵဵင်းမႆႇမႆႇ ၼွင်ႉႁွမ် ပီႈသၢင်ႇသူႇၶႃႈ။ ယွၼ်း ပီႈမၢၵ်ႇၵဵဝ် ပီႈမၢၵ်ႇၵဵဝ် ပေႃးဝႃႈသူၼႃႇ ၵေႃႈ ၶိဝ်ၵူၼ်းၼႃႇဝႃႈ ၶိဝ်ၵူၼ်းၼႃႇ ၵူၼ်းၼႃႇ ၶိဝ်ၵူၼ်း ၸိုဝ်ႈသွမ်ႇၼႆႉ သၢမ်သီႇလွပ်ႈမႃးၼႃႇ။ ၶိဝ်မူတ်းပၼ်ႁႃၼႃးထီးၵေႃႈ သူၵေႃႈ ဢႃႈ ၵေႃႈပေႃးၵႅၼ်ႇၼမ်လၢႆဢႃႈ။ ဢၼ်လႂ်ၼႆႉဝႃႈ မၼ်းပဵၼ်သု ၶႃႈ။ ဢဝ်လႄႈ ၼႃႈ မႃးလိုဝ်ႈၵႃႈဢီႈ မၼ်းၼႆႉ မၼ်းဝႃႈ ၵေႃႈတီႈပိူၼ်ႈဝႃႈ ႁၵ်ႉသိူဝ်ႈသွမ်ႇလႆႈၼႆ။ ဢေႃႈ ႁၵ်ႉသိူဝ်ႈသွမ်ႇလႆႈၼႆႁႃႉ။ ဢိူဝ်ႈ ၼၢင်း ယႃႇလၢတ်ႈၼမ်ၼႃႇ။ ပိူၼ်ႈၼင်ႈတဵမ်မေႃ မႃး ဢၢႆႈ ဢူဝ်ႈ ၵေႃႈ သုင်ၶႃႈ ဢေႃႈ တဵမ်လႄႈ ဝႃႈႁိုဝ် ႁၵ်ႉယူႇလႆႈၼႆႁႃႉ။ ဢိူဝ်ႈ ယွၼ်းသိူဝ်ႈသွမ်ႇႁၵ်ႉၵၼ် ၼႆႉ မႄႈၼွင်ႉပီႈမီးဝူတ်ႈထၢင်ႇၼေႃႈ ႁၵ်ႉၵၼ်လႄႈၵၼ်လႄႈၵၼ်ၼႃႇ။ ဢေႃႈ ၸိမ်းတူၺ်းဢဝ်လႃႈ။ သၢမ်တူၺ်း ႁႃႈလူင်း ႁႃႈလူင်း။